ၶၢဝ်ႇ သိုၵ်းၵူဝ်းၵၢင်ႉ MNDAA လိုပ်ႈၵူၼ်းၶၢႆၽၵ်းႁိမ်းၵၢတ်ႇ 900,000 ဝီ ၶၢႆႉၵႂႃႇၶၢႆတီႈၵၢတ်ႇမႂ်ႇ ဝႃႈၼႆ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇ ၼႂ်းဝၼ်းထီႉ 18 လိူၼ်ထူၼ်ႈ 4 ပီ 2025 ၼႆၶႃႈဢေႃႈ။ ဢေႃႈၶႃႈ ၼႂ်းၸွမ်းၼင်ႇႁူဝ်ၶေႃႈၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ သိုၵ်းၵူဝ်းၵၢင်ႉ MNDAA လိုပ်ႈၵူၼ်းၶၢႆၽၵ်းႁိမ်းၵၢတ်ႇ 900,000 ဝီ ၶၢႆႉၵႂႃႇၶၢႆတီႈၵၢတ်ႇမႂ်ႇ ဝႃႈၼႆ။ မိူဝ်ႈဝၼ်းထီႉ 15 ဝၼ်း လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၼႂ် ပလိၵ်ႈသိုၵ်းၵူဝ်းၵၢင်ႉ MNDAA မႃးလိုပ်ႈၵူၼ်းၶၢႆၶူဝ်းၶၢႆၽၵ်းၶဵဝ် ႁိမ်းၶၢင်ႈတၢင်းၵၢတ်ႇ 900,000 ဝီသေ ႁႂ်ႈၶၢႆႉၵႂႃႇၶၢႆတီႈၵၢတ်ႇမႂ်ႇ ဝၢၼ်ႈပၢင်လေႃႉပုၼ်ႉ ၵူၼ်းမိူင်းဢမ်ႇၶႂ်ႈၵႂႃႇ ဝႃႈၼႆ။ ၵူၼ်းၶၢႆၶူဝ်းႁိမ်းၶၢင်ႈတၢင်းၵၢတ်ႇ ၵဝ်ႇဝဵင်းသႅၼ်ဝီ လၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းမိူင်းဢၼ်မႃးၶၢႆၼႂ်းၵၢတ်ႇၼႆႉ တိုၵ်ႉမီး 3-4 ဝၼ်းၵူၺ်း။ မိူဝ်ႈဝႃး ပလိၵ်ႈသိုၵ်းၵူဝ်းၵၢင်ႉ MNDAA ၵေႃႈမႃးလိုပ်ႈၶဝ် ၸႂ်ႉၵူၼ်းမိူင်းၵႂႃႇၶၢႆၵၢတ်ႇ ဢၼ်ၶဝ်ပိုတ်ႇဝႆႉပၼ် တီႈဝၢၼ်ႈပၢင်လေႃႉၼၼ်ႉ ၵူၼ်းမိူင်းဢမ်ႇပေႃးၸႂ် ဢမ်ႇၶႂ်ႈၵႂႃႇ။ သိုၵ်းၵူဝ်းၵၢင်ႉၶဝ်ၼႆႉ ၶဝ်ၶႂ်ႈယိုတ်းဢဝ်တီႈၵၢတ်ႇၵဝ်ႇၼၼ်ႉ ယိၼ်းဝႃႈ ၶဝ်တေႁဵတ်းႁိူၼ်းတေႃႇလွင်းၵႃႇသီႇၼူဝ်ႇၼႆဝႃႇ ဝႃႈၼႆ။ ၼႂ်းဝၼ်းထီႉ 18 ဝၼ်း 7 လိူၼ် ပီ 2024 ၼၼ်ႉ သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇတီႈၵၢတ်ႇၵဝ်ႇ ၵၢင်ဝဵင်းသႅၼ်ဝီ ႁဵတ်းႁႂ်ႈၵၢတ်ႇၼၼ်ႉလူႉၵွႆၵႂႃႇတင်းၼမ် ၵူၼ်းမိူင်းၵေႃႈတၢႆၼမ်။ ဝၢႆးၼၼ်ႉမႃးတေႃႇထိုင်ယၢမ်းလဵဝ် ၵူၼ်းမိူင်းၸဝ်ႈႁၢၼ်ႉၶၢႆၶူဝ်းၼႂ်းၵၢတ်ႇၸိူဝ်းၼႆႉ လႆႈဢွၼ်ၵၼ်ၽႄႈၶၢႆၶူဝ်းႁိမ်းၶၢင်ႈတၢင်းမႃး ဝႃႈၼႆ။ တႄႇလိူၼ်ဢေႇပရႄႇမႃးၼႆႉ သိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇဝႃႈ ၵူၼ်းၶၢႆၶူဝ်းၸိူဝ်းၶၢႆယူႇဝႆႉႁိမ်းၶၢင်ႈတၢင်း တင်းသဵင်ႈ တေလႆႈၵႂႃႇၶၢႆတီႈၵၢတ်ႇမႂ်ႇ ဢၼ်သိုၵ်းၵူဝ်းၵၢင်ႉၶဝ်ႁဵတ်းဝႆႉၼၼ်ႉ ဝႃႈၼႆ။ ၸဵမ်မိူဝ်ႈၶဝ်ပႆႇမႃးၽွင်းငမ်းၼၼ်ႉ ၵူၼ်းမိူင်းၶၢတ်ႈႁၢၼ်ႉၶၢတ်ႈႁွင်ႈသေၶၢႆမႃး။ ၵၢတ်ႇၼႆႉမီးမႃးၸဵမ်မိူဝ်ႈပၢၼ်ၸဝ်ႈၾႃႉပုၼ်ႉယဝ်ႉ။ မိူဝ်ႈဝႃး ၵူၼ်းၶၢႆၵၢတ်ႇလႄႈ ၵူၼ်းမိူင်းႁူမ်ႈၵၼ်ၼႄၵၢင်ၸႂ် ၽၢႆႇတၢင်း MNDAA ၶဝ်တႄႉလၢတ်ႈဝႃႈ ၵူၼ်းလူင်ၶဝ်ဢမ်ႇမီး ၸင်ႇၵွႆႈမႃးၶိုၼ်းလႄႈၼႆ။ ၵူၺ်းၵႃႈ ထႅင်ႈဝၼ်းၼိုင်ႈမႃးၵေႃႈ တိုၵ်ႉမႃးလိုပ်ႈၵူၼ်းၶၢႆၶူဝ်းၸွမ်းၶၢင်ႈတၢင်းၼႆႉထႅင်ႈယူႇ ဝႃႈၼႆ။ ဢၼ်သိုၵ်းၵူဝ်းၵၢင်ႉၸႂ်ႉပိုတ်ႇတီႈဝၢၼ်ႈပၢင်လေႃႉၼၼ်ႉ 1 လိူၼ်လႆႈပၼ်တီႈသိုၵ်းၵူဝ်းၵၢင်ႉ 500,000 ပျႃး၊ ၵႃႈၶွၼ်ႇယုၵ်ႉယၵ်ႉသမ်ႉ 1 လိူၼ် 15,000 ပျႃး ဝႃႈၼႆ။ ၶဝ်ဢမ်ႇထၢမ်ၵၢင်ၸႂ်ၵူၼ်းမိူင်းသေဢိတ်း၊ ပေႃးၶဝ်ၶႂ်ႈႁဵတ်းၵေႃႈ ၶဝ်ဢွၵ်ႇလိၵ်ႈပိုၼ်ၽၢဝ်ႇသေ ႁဵတ်းၵႂႃႇၸိူင်ႉၼၼ်။ ယဝ်ႉ ၶွၼ်ႇၵႃႈႁၢၼ်ႉၸိူဝ်းၼႆႉၵေႃႈ မႃးယွၼ်းၵူႈတီႈ၊ တၢင်းၵႂၢင်ႈမီးလၢႆပေႇ၊ 1 ပေႇတေလႆႈပၼ်ၵႃႈႁိုဝ်ၼႆ ၶဝ်ၼပ်ႉသွၼ်ႇမႃးၵမ်းလဵဝ်။ မၢင်ႁၢၼ်ႉတူၵ်းၵႃႈၼႃႇလႄႈ ၵူၼ်းမိူင်းဢမ်ႇႁတ်းၽႄႈၶၢႆၶူဝ်းယဝ်ႉ ဝႃႈၼႆ။ လိူဝ်သေၵူၼ်းၶၢႆၼႂ်းၵၢတ်ႇလႆႈပၼ်ၶွၼ်ႇယဝ်ႉ ၵူၼ်းၶီႇလူတ်ႉၶိူင်ႈဢႅဝ်ႇႁႃၶၢႆၼႂ်းပွၵ်ႉၼႂ်းယွမ်ႇၸိူဝ်းၼႆႉၵေႃႈ လႆႈၵႂႃႇယွၼ်းတၢင်ႇဝႆႈၶႂၢင်ႉတီႈသိုၵ်းၵူဝ်းၵၢင်ႉ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ယၢမ်းလဵဝ် ၵၢၼ်ႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇႁႅင်းလႄႈ ၵူၼ်းၶၢႆၵၢတ်ႇၸိူဝ်းၼၼ်ႉ တုၵ်းယွၼ်းႁႂ်ႈၵိုတ်းလိုဝ်ႈၵၢၼ်ၵဵပ်းၶွၼ်ႇ ဢမ်ႇၼၼ် လူတ်းယွမ်းပၼ် ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈသေ လႆႈသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ယိင်းသဵဝ်ႈၶၢဝ်တႅမ်ႈတၢင်ႇဝႆႉၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ သုတ်းယဝ်ႉတီႈၼႆႈၶႃႈဢေႃႈ။ ၼႆႉၵေႃႈ တေလႆႈဝႃႈ သိုၵ်းၵူဝ်းၵၢင်ႉ MNDAA လိုပ်ႈၵူၼ်းၶၢႆၽၵ်းႁိမ်းၵၢတ်ႇ 900,000 ဝီ ၶၢႆႉၵႂႃႇၶၢႆတီႈၵၢတ်ႇမႂ်ႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်း ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်းယူႇၶႃႈ။ မႂ်ႇသုင်ၶႃႈ။